ဢေႃႈၶႃႈ မႂ်ႇသုင်ၶႃႈ မႂ်ႇသုင်ပီႈၼွင်ႉၶဝ် ၵူႈၵေႃႉ ၵူႈတီႈၵူႈလႅၼ်ၶႃႈၼေႃႈ။ ဢေႃႈၶႃႈ ၼႂ်းဝီႇတီႇဢူဝ်ႇတူဝ်ၼႆႉၶႃႈၼေႃႈ တေမႃးသွၼ်ပၼ်လိၵ်ႈတႆးၶႃႈၼေႃႈ သွၼ်ပၼ်လၢႆလၢႆၶႃႈ။ မိူဝ်ႈလဵဝ်သွၼ်ထိုင်ၵၢၼ်မႆႉဢုပ်ႇမူၼ်ႈၼႆၶႃႈၼေႃႈ။ ဢေႃႈၶႃႈ တီႈၼႂ်းယူႇထုပ်ႉၵေႃႈမီးၶႃႈၼေႃႈ တီႈၼႂ်းၾဵတ်ႉပုၵ်ႉၵေႃႈမီးၶႃႈ သွၼ်လႆႈတင်းသွင်ၽၢႆႇသွင်တၢင်းၶႃႈၼေႃႈ။ ဢေႃႈၶႃႈ သိုပ်ႇဢဝ်တီႈမၢႆ 6 ၵႂႃႇၶႃႈၼေႃႈ။ ၺ တိုတ်ႉ ပ ၽ ၺုပ်ႈ၊ ၺ တိုတ်ႉ ပ ၽ ယၵ်း ၺုပ်ႇ၊ ၺ တိုတ်ႉ ပ ၽ ယၵ်းၸမ်ႈ ၺုပ်ႈ၊ ၺ တိုတ်ႉ ပ ၽ ၸမ်ႈၼႃႈ ၺုပ်း၊ ၺ တိုတ်ႉ ပ ၽ ၸမ်ႈတႂ်ႈ ၺုပ်ႉ၊ ၺ တိုတ်ႉ ပ ၽ တႂ်ႈၶိုၼ်ႈ ၺုပ်ႊ။ ၺုပ် ၺုပ်ႇ ၺုပ်ႈ ၺုပ်း ၺုပ်ႉ ၺုပ်ႊ။ မၢႆ 7 ၶႃႈၼေႃႈ။ တ တိုတ်ႉ ပ ၽ တုပ်၊ တ တိုတ်ႉ ပ ၽ ယၵ်း တုပ်၊ တ တိုတ်ႉ ပ ၽ ယၵ်းၸမ်ႈ တုပ်ႈ၊ တ တိုတ်ႉ ပ ၽ ၸမ်ႈၼႃႈ တုပ်း၊ တ တိုတ်ႉ ပ ၽ ၸမ်ႈတႂ်ႈ တုပ်ႉ၊ တ တိုတ်ႉ ပ ၽ ယၵ်းၶိုၼ်ႈ တုပ်ႊ။ တုပ် တုပ်ႇ တုပ်ႈ တုပ်း တုပ်ႉ တုပ်ႊ။ မၢႆ 8 ၶႃႈၼေႃႈ။ ထ တိုတ်ႉ ပ ၽ ထုပ်၊ ထ တိုတ်ႉ ပ ၽ ယၵ်း ထုပ်ႇ၊ ထ တိုတ်ႉ ပ ၽ ယၵ်းၸမ်ႈ ထုပ်ႈ၊ ထ တိုတ်ႉ ပ ၽ ၸမ်ႈၼႃႈ ထုပ်း၊ ထ တိုတ်ႉ ပ ၽ ၸမ်ႈတႂ်ႈ ထုပ်ႉ၊ ထ တိုတ်ႉ ပ ၽ ယၵ်းၶိုၼ်ႈ ထုပ်ႊ။ ထုပ် ထုပ်ႇ ထုပ်ႈ ထုပ်း ထုပ်ႉ ထုပ်ႊ။ ၶေႃႈ 9 ၶႃႈၼေႃႈ မၢႆ 9 ၶႃႈ။ ၼ တိုတ်ႉ ပ ၽ ၼုပ်၊ ၼ တိုတ်ႉ ပ ၽ ယၵ်း ၼုပ်ႇ၊ ၼ တိုတ်ႉ ပ ၽ ယၵ်းၸမ်ႈ ၼုပ်ႈ၊ ၼ တိုတ်ႉ ပ ၽ ၸမ်ႈၼႃႈ ၼုပ်း၊ ၼ တိုတ်ႉ ပ ၽ ၸမ်ႈတႂ်ႈ ၼုပ်ႉ၊ ၼ တိုတ်ႉ ပ ၽ ယၵ်းၶိုၼ်ႈ ၼုပ်ႊ။ ၼုပ် ၼုပ်ႇ ၼုပ်ႈ ၼုပ်း ၼုပ်ႉ ၼုပ်ႊ။ ၶေႃႈ 10 ၶႃႈၼေႃႈ။ ပ တိုတ်ႉ ပ ၽ ပုပ်၊ ပ တိုတ်ႉ ပ ၽ ယၵ်း ပုပ်ႇ၊ ပ တိုတ်ႉ ပ ၽ ယၵ်းၸမ်ႈ ပုပ်ႈ၊ ပ တိုတ်ႉ ပ ၽ ၸမ်ႈၼႃႈ ပုပ်း၊ ပ တိုတ်ႉ ပ ၽ ၸမ်ႈတႂ်ႈ ပုပ်ႉ၊ ပ တိုတ်ႉ ပ ၽ ယၵ်းၶိုၼ်ႈ ပုပ်ႊ။ ပုပ် ပုပ်ႇ ပုပ်ႈ ပုပ်း ပုပ်ႉ ပုပ်ႊ။ ဢေႃႈၶႃႈ လူင်းဢဝ်ၼင်ႇၵမ်းၶႃႈၼေႃႈ။ မၢႆ 6 ၶႃႈ။ ၺုပ် ၺုပ်ႇ ၺုပ်ႈ ၺုပ်း ၺုပ်ႉ ၺုပ်ႊ။ ၶေႃႈ 7 ၶႃႈၼေႃႈ။ တုပ် တုပ်ႇ တုပ်ႈ တုပ်း တုပ်ႉ တုပ်ႊ။ ၶေႃႈ 8 ၶႃႈၼေႃႈ။ ထုပ် ထုပ်ႇ ထုပ်ႈ ထုပ်း ထုပ်ႉ ထုပ်ႊ။ ၶေႃႈ 9 ၶႃႈၼေႃႈ။ ၼုပ် ၼုပ်ႇ ၼုပ်ႈ ၼုပ်း ၼုပ်ႉ ၼုပ်ႊ ၶႃႈၼေႃႈ။ ထႅဝ် 10 ၶႃႈ။ ပုပ် ပုပ်ႇ ပုပ်ႈ ပုပ်း ပုပ်ႉ ပုပ်ႊ။ ဢေႃႈၶႃႈ ထႅင်ႈၵမ်းၶႃႈၼေႃႈ။ ၶေႃႈ 6 ၶႃႈ။ ၺုပ် ၺုပ်ႇ ၺုပ်ႈ ၺုပ်း ၺုပ်ႉ ၺုပ်ႊ။ ၶေႃႈ 7 ၶႃႈၼေႃႈ။ တုပ် တုပ်ႇ တုပ်ႈ တုပ်း တုပ်ႉ တုပ်ႊ။ ၶေႃႈ 8 ၶႃႈၼေႃႈ။ ထုပ် ထုပ်ႇ ထုပ်ႈ ထုပ်း ထုပ်ႉ ထုပ်ႊ ၶႃႈၼေႃႈ။ ၶေႃႈ 9 ၶႃႈ။ ၼုပ် ၼုပ်ႇ ၼုပ်ႈ ၼုပ်း ၼုပ်ႉ ၼုပ်ႊ ၶႃႈၼေႃႈ။ ၶေႃႈ 10 ၶႃႈ။ ပုပ် ပုပ်ႇ ပုပ်ႈ ပုပ်း ပုပ်ႉ ပုပ်ႊ။ ဢေႃႈၶႃႈ ယိၼ်းလီႁပ်ႉတွၼ်ႈၵူႈၵေႃႉၶႃႈၼေႃႈ။ ဢေႃႈၶႃႈ ယဝ်ႉၵေႃႈ ယႃႇပေလိုမ်းပၼ်ႁႅင်းၵၼ် တဵၵ်းသျႄး ၵေႃႉၵမ်းသွင်ၵမ်းၶႃႈၼေႃႈ။ တီႈၼႂ်းယူႇထုပ်ႉၵေႃႈမီးသွၼ်ပၼ်ၶႃႈ ၼႂ်းၾဵတ်ႉပုၵ်ႉၵေႃႈမီးၶႃႈၼေႃႈ။ တွင်ႈတၵ်ႉလႆႈမႃးသွၼ်ၼႂ်းတင်းသွင်ၽၢႆႇသွင်တၢင်းၶႃႈၼေႃႈ။ ဢေႃႈၶႃႈ မႂ်ႇသုင်ၶႃႈ။